မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢေႇၾ်သီႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃးပဵၼ်ဝၼ်းထီႉ 17 လိူၼ်ထူၼ်ႈ 7 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈငဝ်းလၢႆးမိူင်းတႆးပွတ်းႁွင်ႇ လႄႈ ၶၢဝ်ႇလွင်ႈၽေးတၢင်းႁၵ်ႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၽေးတၢင်းႁၵ်ႉၼႆႉ ဢွၼ်တၢင်းၶႃႈၼေႃႈ။ ၽူႈၸၢႆးၵေႃႉၼိုင်ႈၶႃႈ ယွၼ်ႉပိူဝ်ႈဝႃႈ ထုၵ်ႇၺႃးၵေႃႉႁၵ်ႉၼႆႉ ယွၼ်းၽႄတၢင်းလႄႈ မၼ်းၸၢႆးၵေႃႈယူႇတီႈၶူဝ်သေ ၶိုင်ႁဵတ်းတီႈတူဝ်ၸဝ်ႈၵဝ်ႇ သဵင်ႈသၢႆၸႂ်ၼႆၶႃႈၼေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 ပီ 2024 ၶႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၽူႈၸၢႆးၵေႃႉၼိုင်ႈ မီးဝႆႉယူႇတီႈၶူဝ်ၽႅၼ်ၼႆၶႃႈၼေႃႈ။ မၼ်းၸၢႆးၼႆႉ ၶိုင်ဝႅၼ်တူၵ်းၶူဝ်ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ႈလႄႈ ၸဝ်ႈၼႃႈတီႈၶဝ်ၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်းၼႆၶႃႈၼႃ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၼၢႆးၼတ်ႉ ဢႃႇယုလႆႈ 35 ပီၼႆၶႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၵေႃႈ ၶတ်းၸႂ်ၵပ်းသိုပ်ႇႁႃၵေႃႉႁၵ်ႉမၼ်းသေ ပေႃးယဝ်ႉၵေႃႈ ၶတ်းၸႂ်လၢတ်ႈပၼ်ဢဵၼ်ပၼ်ႁႅင်း ၼင်ႇႁိုဝ်မၼ်းပေႃးတေယွမ်းလူင်းၶူဝ်မႃးၶိုၼ်းၼၼ်ႉၶႃႈၼႃၼေႃႈ။ ႁဵတ်းၼၼ်ႁဵဝ်ႈလႄႈ ၸဝ်ႈၼႃႈတီႈၶဝ်ၵေႃႈ တေလႆႈဝႃႈ ၸွႆႈထႅမ်မၼ်းလႆႈ ပွတ်ႇၽေးၵႂႃႇၼၼ်ႉၶႃႈၼႃၼေႃႈ။ မၼ်းၵေႃႈဢမ်ႇပဵၼ်ဝႅၼ်တူၵ်းၶူဝ်ႁဵတ်းၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၼႆႉ သူင်ႇၵႂႃႇတီႈႁူင်းယႃၼႆၶႃႈဝႃႈၼႃ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ တွင်ႈထၢမ်တီႈၵေႃႉႁၵ်ႉမၼ်းၶႃႈၼေႃႈ။ လွင်ႈတၢင်းႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ မိူဝ်ႈၵၢင်ၶမ်ႈဝၼ်းထီႉ 15 တီႈပူၼ်ႉမႃးၼၼ်ႉၼႆ ၶဝ်သွင်ၵေႃႉၼႆႉ လႆႈမီးလွင်ႈၽိတ်းမေႃးၵၼ်ၼႆၶႃႈဝႃႈ။ ဝၼ်းၼၼ်ႉသမ်ႉၼႆ ၽူႈၸၢႆးၼႆႉ မႃးႁႃတီႈသႅင်ႇတီႈႁၢၼ်ႉၼၼ်ႉၶႃႈၼႃၼေႃႈ။ မၼ်းၼၢင်းတႄႉၵေႃႈ ပဵၼ်ၵူၼ်းႁဵတ်းၵၢၼ်ယူႇတီႈသႅင်ႇႁၢၼ်ႉတီႈၼိုင်ႈ ႁဵတ်းၸိူင်ႉၼႆ။ တႄႉတႄႉမၼ်းယဝ်ႉၶႃႈ သွင်ၵေႃႉၼႆႉတႄႉၵေႃႈ တေလႆႈဝႃႈပႅတ်ႈၵၼ်ၵႂႃႇၵေႃႈ ႁိုင်ယဝ်ႉၼၼ်ႉၶႃႈၼႃ။ ၵူၺ်းၵႃႈ ၾၢႆႇၽူႈၸၢႆးၼႆႉတႄႉၵေႃႈ ဢမ်ႇယွမ်းပႅတ်ႈႁေ တိုၵ်ႉမႃးႁႃယူႇတိၵ်းတိၵ်းႁဵတ်းၼႆ။ ၵမ်းၼႆႉ ၾၢႆႇၼၢင်းယိင်းၵေႃႈဝႃႈ ပေႃးမႃးႁႃတႄႉတႄႉ တေတိူင်ႇလၢတ်ႈပလိၵ်ႈၼႃႇၼႆ။ ၽူႈၸၢႆးၵေႃႈဝႃႈ ဢိူဝ်ႈ တိူင်ႇလၢတ်ႈပဵၼ်ႁၢင်ႈႁဵတ်းၼႆ။ ၵမ်းၼၼ်ႉ မၼ်းၵေႃႈမႃး မိူၼ်ၸိူင်ႉဝႃႈ မႃးၵဝ်းမႃးႁႃႁဵတ်းၼႆၼႃၼေႃႈ။ မၼ်း ဢၼ်ၾၢႆႇၼၢင်းယိင်းၵေႃႈ လႆႈတိူင်ႇလၢတ်ႈၵႂႃႇတီႈႁူင်းပလိၵ်ႈၶႃႈ။ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ မႃးဢဝ်တူဝ်မၼ်းၵႂႃႇသေ မႃး ၽိူဝ်ႇဝႃႈဢဝ်တူဝ်မၼ်းၵႂႃႇ သင်ဝႃႈၸိူင်ႉၼႆယဝ်ႉၼႆ ၽိူဝ်ႇဝႃႈၸဝ်ႈၼႃႈတီႈၶဝ်ပွႆႇတူဝ်မၼ်းယဝ်ႉ မၼ်းၵေႃႈၶိုၼ်းၵႂႃႇတီႈၶူဝ်ၼၼ်ႉ ႁဵဝ်ႈၵေႃႈၶိုင်ဝႅၼ်တူၵ်းၶူဝ် ႁဵတ်းၼႆၶႃႈဢေႃႈ။ ၵေႃႉႁၵ်ႉမၼ်းၼႆႉ သိုပ်ႇလၢတ်ႈထႅင်ႈဝႃႈ ပၼ်ႁႃတီႈဢၼ်ၶဝ်ၽၢတ်ႇၵၼ်ၼႆႉတႄႉၵေႃႈ ပဵၼ်လၢႆလၢႆလွင်ႈၼႆၶႃႈၼႃ။ ဢမ်ႇဝႃႈတေပဵၼ်လွင်ႈၽူႈယိင်းၼႆၶႃႈၼေႃႈ လွင်ႈၽူႈယိင်းဝႃႈ လွင်ႈငိုၼ်းလွင်ႈတွင်းလႄႈ ၸိူဝ်းၼႆႉၶႃႈ။ လွင်ႈငိုၼ်းလွင်ႈတွင်း လွင်ႈၵၢၼ်တေႃႇၵၢၼ်လွင်ႈလႄႈ ၸိူဝ်းၼႆႉၼႆႉ တၢင်းၾၢႆႇၼၢင်းယိင်းတႄႉၵေႃႈ တေသိုပ်ႇယူႇၸွမ်းၵႂႃႇ တီႈၽူႈၸၢႆးဢၼ်မီးတၢင်းယၢမ်ႈၸိူင်ႉၼႆၼႆႉ ဢမ်ႇလႆႈယဝ်ႉၼႆၶႃႈ။ ၵွပ်ႈၼၼ်လႄႈ ၼၢင်းယိင်းၵေႃႈ ၸင်ႇယွၼ်းၽႄတၢင်းမၼ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉ လႆႈတွၼ်ႈသွၼ်ဢီႈသင်လႃႇၼႆ လွင်ႈၵၢၼ်ၸတ်းၵၢၼ်ငိုၼ်းတွင်း ဢၼ်ဝႃႈၼႆႉ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ပိူၼ်ႈဝႃႈ ပေႃးမီးပၼ်ႁႃငိုၼ်းၵေႃႈ ပၼ်ႁႃၼႃႈႁိူၼ်း ဢၼ်ဝႃႈၼၼ်ႉၼေႃႈ။ လုၵ်ႉတီႈၼႆႈႁေၵေႃႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၶႃႈ။ မႃးတူၺ်းတီႈလဝ်ႉၵၢႆႇၶႃႈၼေႃႈ။ ပီႈၼွင်ႉၶႃႈ တူၺ်းၶႃႈလူး ၶႅပ်းႁၢင်ႈတီႈဝဵင်းလဝ်ႉၵၢႆႇၶႃႈဝႃႈၼႆ။ ၶွင်ႇသီႇသိုၵ်းမၢၼ်ႈၶႃႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တီႈၼႂ်းၵၢင်ဝဵင်းလဝ်ႉၵၢႆႇ ၵူၼ်းမိူင်းလူႉသဵင်ႈသၢႆၸႂ်ၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ ၼႆၶႃႈဢေႃႈ။ တီႈဝဵင်းလဝ်ႉၵၢႆႇၶႃႈ ဢၼ်ယူႇပႃႈတႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ၼၼ်ႉ ၶွင်ႇသီႇတပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2024 ၼၼ်ႉသေယဝ်ႉလႄႈ မီးၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ ဝႃႈၼႆၶႃႈဢေႃႈ။ ၵူၼ်းၼႂ်းဝဵင်းလဝ်ႉၵၢႆႇၵေႃႉၼိုင်ႈလၢတ်ႈဝႃႈ တီႈဝဵင်းလဝ်ႉၵၢႆႇၼႆႉ ဢမ်ႇမီးပၢင်တိုၵ်းသင်ၶႃႈ။ ၵူၺ်းၵႃႈဝႃႈ မိူဝ်ႈဝၼ်းထီႉ 14 ယၢမ်းၵၢင်ၼႂ်ၸဝ်ႉၸဝ်ႉၼေႃႈ 2 မူင်းၼၼ်ႉၼႆ တပ်ႉသိုၵ်းမၢၼ်ႈၶဝ် မႃးဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တီႈၼႂ်းၵၢင်ဝဵင်းၼႆၶႃႈဢေႃႈ။ သိုပ်ႇလၢတ်ႈထႅင်ႈဝႃႈ ၶဝ်မႃးပွႆႇမၢၵ်ႇသႂ်ႇ တီႈၵၢင်ဝဵင်း တီႈၼိူဝ်ႁူင်းႁႅမ်း Royal River Hotel လႄႈ တုင်းၶျၢင်း ဢိၼ်ႇတိူဝ်ႇၼႅတ်ႉသျိၼ်ႇၼႄႇၼၼ်ႉ သွင်လုၵ်ႈၶႃႈဢေႃႈ။ ယွၼ်ႉမၢၵ်ႇလူင်ဢၼ်တူၵ်းမႃးၼၼ်ႉၼႆ မၼ်းယွၼ်ႈႁႅင်းၼႃႇလႄႈ ၵႅဝ်ႈၽၵ်းတူတီႈႁိူၼ်းတိုၵ်း ဢၼ်မီးႁိမ်းႁွမ်းႁူင်းႁႅမ်းၸိူဝ်းၼၼ်ႉၼႆၵေႃႈ သမ်ႉပေႃးတႅၵ်ႇၵႂႃႇသဵင်ႈမူတ်းႁဵတ်းၼႆၶႃႈ။ ၽွင်းတပ်ႉသိုၵ်းမၢၼ်ႈမႃးပွႆႇမၢၵ်ႇၼၼ်ႉၼႆၶႃႈၼေႃႈ ၵၢမ်ႇဢမ်ႇလီသေၵေႃႈ ၵူၼ်းပိုၼ်ႉတီႈၼႂ်းဝဵင်းလဝ်ႉၵၢႆႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၾၢင် လႆႈလူႉသဵင်ႈသၢႆၸႂ်ၵႂႃႇ မီးၵူၼ်းမၢတ်ႇၸဵပ်းၵေႃႉၼိုင်ႈၼႆၶႃႈဢေႃႈ။ လႆႈႁူႉမႃးထႅင်ႈဝႃႈ မိူဝ်ႈပႆႇမႃးပွႆႇမၢၵ်ႇသႂ်ႇတီႈဝဵင်းလဝ်ႉၵၢႆႇၼၼ်ႉၼႆ ၶွင်ႇသီႇတပ်ႉသိုၵ်းၶႃႈ ဢဝ်ႁိူဝ်းမိၼ်သေၵေႃႈ မႃးလဵပ်ႈတူၺ်းတီႈၼႂ်းဝဵင်းဢွၼ်တၢင်းၼႆၶႃႈ။ တီႈၼႂ်းပၢင်တိုၵ်းပွတ်းႁွင်ႇၼၼ်ႉ ၶွင်ႇသီႇသိုၵ်းမၢၼ်ႈၶႃႈ ၵႆႉဢဝ်ႁိူဝ်းမိၼ်သေ မႃးပွႆႇမၢၵ်ႇသေ သႂ်ႇတီႈၼႂ်းႁူင်းႁဵၼ်း တီႈမီးႁိူၼ်းၵူၼ်းလႄႈ တီႈဝတ်ႉၵျွင်းၸိူဝ်းၼႆႉ မိူဝ်ႈပူၼ်ႉမႃးလၢႆဝၼ်း ဢမ်ႇႁိုင်သင်ၼၼ်ႉၵူၺ်း ၶွင်ႇသီႇတပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်သေၵေႃႈ မႃးပွႆႇမၢၵ်ႇသႂ်ႇတီႈႁူင်းႁဵၼ်း တီႈဝဵင်းသႅၼ်ဝီလႄႈ ဝတ်ႉၵျွင်းၸိူဝ်းၼႆႉၼႆၶႃႈ။ ဝၢႆးသေ ပွႆႇမၢၵ်ႇတီႈၼႂ်းၵၢင်ဝဵင်းလဝ်ႉၵၢႆႇယဝ်ႉၼႆ ယူႇတီႈတပ်ႉသိုၵ်းၵူဝ်းၵၢင်ႉ MNDAA ဢွၵ်ႇလိၵ်ႈပိုၼ်ၽၢဝ်ႇ ၵိုတ်းပၢင်တိုၵ်း ပွတ်းႁွင်ႇၸူဝ်ႈၶၢဝ်း တင်ႈတႄႇဝၼ်းထီႉ 14 တေႃႇထိုင် 18 လိူၼ်ထူၼ်ႈ 7 ပီ 2024 ၼႆႉ တႃႇ 4 ဝၼ်းၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၼႆ တေၵိုတ်းပၢင်တိုၵ်းတီႈဝဵင်းလႂ်တႄႉ ဢမ်ႇလႆႈတႅမ်ႈပႃးတႅတ်ႈတေႃးၶႃႈ။ ၶၢတ်ႈလၢမ်းလႆႈဝႃႈ လႅပ်ႈတေပဵၼ်တီႈလႃႈသဵဝ်ႈၵူၺ်းၼႆၶႃႈ။ ၵူၺ်းၵႃႈဝႃႈ တီႈလႃႈသဵဝ်ႈ တၢင်းၶဝ်ႈဝဵင်း ဢၼ်မီးတပ်ႉသိုၵ်းမၢၼ်ႈၶႃႈၼေႃႈ မၢႆ 507 ပၵ်းသဝ်းဝႆႉၼၼ်ႉတႄႉၵေႃႈ ၼႂ်းဝၼ်းထီႉ 14 လိူၼ်ထူၼ်ႈ 7 ပီ 2024 ၼႆႉ ပၢင်တိုၵ်းၼႂ်းၵႄႈ တပ်ႉသိုၵ်းၵူဝ်းၵၢင်ႉ လႄႈ တပ်ႉၶွင်ႇသီႇသိုၵ်းမၢၼ်ႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးႁူဝ်ယွႆႈယၢမ်းမၼ်းၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆးၶႃႈ။ ၵမ်းၼႆႉမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈမိူင်းတႆးပွတ်းႁွင်ႇမိူၼ်ၵၼ်ၼႆၶႃႈဢေႃႈ။ တပ်ႉသိုၵ်းတဢၢင်း ႁူမ်ႈၸုမ်းလုၵ်ႉၽိုၼ်ႉ ၵုမ်းၵမ်လႆႈမိူင်းမိတ်ႈ သိုပ်ႇတိုၵ်းတပ်ႉမၢၼ်ႈ ၵိုတ်းတီႈလဵဝ်ၵူၺ်းယဝ်ႉၼႆၶႃႈဝႃႈ။ ဝၼ်းထီႉ 15 လိူၼ်ထူၼ်ႈ 7 ပီ 2024 ၶႃႈၼေႃႈ တပ်ႉသိုၵ်းတဢၢင်း ႁူမ်ႈပႃးတင်းတပ်ႉသိုၵ်းလုၵ်ႉၽိုၼ်ႉ ဢၼ်ၼႆႉ PDF ၶႃႈၼေႃႈ ၵုမ်းၵမ်လႆႈဝဵင်းမိူင်းမိတ်ႈယဝ်ႉသေၵေႃႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်တင်းၶွင်ႇသီႇတပ်ႉသိုၵ်း ဢၼ်ၵိုတ်းတပ်ႉလဵဝ် ပဵၼ်တပ်ႉလိုၼ်းသုတ်းၼႆၶႃႈ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ တပ်ႉသိုၵ်းမၢၼ်ႈၼႆႉၼႆ မီးၾၢႆႇၼွၵ်ႈဝဵင်းၶႃႈ ၸပ်းၵၼ်ဝႆႉတင်းသဵင်ႈၶႃႈဢေႃႈ။ တီႈၼႂ်းဝဵင်းတႄႉၵေႃႈ ဢမ်ႇမီးၸုမ်းလႂ် တီႈၼႂ်းဝဵင်းတႄႉၵေႃႈ ဢမ်ႇမီးလုမ်းလူင်ပွင်ၸိုင်ႈ လုမ်းၽွင်းငမ်းဢီႈသင်ယဝ်ႉ။ တပ်ႉမၢၼ်ႈၵေႃႈ ၵိုတ်းတပ်ႉပျူႇႁႃႇ ဢၼ်လဵဝ်ၵူၺ်းၼႆၶႃႈ။ တေႃႈလဵဝ်ၼႆႉ ၶဝ်တိုၵ်းတီႈၼၼ်ႈၼႆၶႃႈဢေႃႈ။ ၾၢႆႇတပ်ႉသိုၵ်း TNLA ၵေႃႈ ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 14 လိူၼ်ထူၼ်ႈ 7 ပီ 2024 ၼၼ်ႉဝႃႈ တပ်ႉသိုၵ်း TNLA တပ်ႉလွတ်ႈလႅဝ်းၵူၼ်းမိူင်း PLA တပ်ႉၵႅတ်ႇၶႄၵူၼ်းမိူင်း PDF ၶႃႈ ဢၼ်မီးတႂ်ႈလူင်ပွင်ၸိုင်ႈ NUG ႁူမ်ႈၵၼ်သၢမ်ၸုမ်းသေၵေႃႈ တိုၵ်းသိမ်းဢဝ်လႆႈ ပၢင်သဝ်းတပ်ႉသိုၵ်းမၢၼ်ႈ ၸၵၶ 21 ၶလယ 223 ဢၼ်မီးတႂ်ႈပျူႇႁႃႇမိူင်းမိတ်ႈ ဢၼ်ပဵၼ်တပ်ႉမၢၼ်ႈ ၸၵၶ 21 ၶလယ 276 ဢၼ်မီးႁိမ်းၵျွင်းမုၼ်ၸဝ်ႈၼိူဝ်လွႆ ၼၼ်ႉတႄႉၵေႃႈ တၢင်းၾၢႆႇ TNLA ႁူမ်ႈ PLA ၶဝ်တိုၵ်းသိမ်းဢဝ်လႆႈ ဝၼ်းထီႉ 15 ၼၼ်ႉၼႆၶႃႈဢေႃႈ။ တပ်ႉသိုၵ်းပျူႇႁႃႇ ဢၼ်ႁႅင်းယႂ်ႇသုတ်းတီႈမိူင်းမိတ်ႈတႄႉၵေႃႈ တိုၵ်ႉၶတ်းၸႂ်တိုၵ်းယူႇလႄႈ ပၢင်တိုၵ်းႁၢဝ်ႈႁႅင်းဝႆႉၶႃႈ။ လွင်ႈလူႉသုမ်းသွင်ၾၢႆႇတႄႉၵေႃႈ ဢမ်ႇလႆႈႁူႉတႅတ်ႈတေႃးၼႆၶႃႈ။ ဢၼ်သိုၵ်းဢူၺ်းလီၶဝ် ပိုတ်ႇၼႃႈသိုၵ်း 1027 ပွၵ်ႈၵမ်းသွင် ၼႂ်းၶၢဝ်းတၢင်း 21 ဝၼ်းၼႆႉ တီႈမိူင်းမိတ်ႈၵေႃႈ ပၢင်တိုၵ်းၼႆႉ သိုပ်ႇပဵၼ်ယူႇသေ ၾၢႆႇသိုၵ်းမၢၼ်ႈၵေႃႈ ၸႂ်ႉတိုဝ်းပႃးၶိူင်ႈမိၼ်ဢွၼ်ႇ တရူၼ်း ႁႅဝ်ၵေႃႈ မႃးတိုၵ်းၸွမ်းၼႆၶႃႈ။ ၶၢဝ်းတၢင်းပၢင်တိုၵ်းတီႈမိူင်းမိတ်ႈ ႁိူၼ်းယေးၵူၼ်းမိူင်းမိတ်ႈ လႆႈၺႃးၸၢၵ်ႇမၢၵ်ႇလူႉသုမ်းၼမ် ပႃးၸဵမ်ဝတ်ႉၵျွင်းမုၼ်ၸဝ်ႈ မၢင်ႁိူၼ်းၵေႃႈ ပဵၼ်ၾႆးလုၵ်ႉမႆႈ ၵူၼ်းမိူင်းလႆႈမၢတ်ႇၸဵပ်းလူႉသဵင်ႈ ယၢမ်းလဵဝ်ၵေႃႈ လႆႈပႅတ်ႈႁိူၼ်းယေးသေၵေႃႈ ပၢႆႈၽေးၵၼ်ဝႆႉ ၶႂ်ႈဝႃႈတင်းဝဵင်းၼႆၶႃႈ။ ၼႆႉၵေႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈမိူင်းမိတ်ႈၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ပီႈၼွင်ႉၶႃႈ ပေႃးႁဝ်းမႃးတူၺ်းမိူင်းမိတ်ႈၼႆႉ ပဵၼ်ဝဵင်းဢၼ်ဝဵင်းၸဝ်ႈၾႃႉ ဝဵင်းၵိုၵ်းပိုၼ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။